ၼၼ်ႉၶႃႈၼေႃႈ ဢၼ်ဝႃႈ ဢေႃးၵႃႇသ ဢၼ်ဝႃႈၼၼ်ႉၶႃႈ။ ဢူဝ်းၵၢတ်ႇ ဢၼ်ၼႆႉ မၼ်းလုၵ်ႉတီႈၼၼ်ႈမႃးၶႃႈယဝ်ႉ။ မၼ်းပဵၼ်ၵႂၢမ်းပႃႇလိၶႃႈ။ ဢေႃးၵႃႇသၼႆႉ ႁဝ်းၶႃႈဝႃႈဢဝ်သေသေၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်ႁူႉတီႈပွင်ႇမၼ်းၵေႃႈ တေဢမ်ႇပေႃးၼမ် တေမီးၵမ်ႈဢေႇၵူၺ်းၼႆၶႃႈ။ တီႈပွင်ႇမၼ်းတႄႉၵေႃႈဝႃႈ ၶိင်ႇၶၢဝ်းယၢမ်းလီၼၼ်ႉၶႃႈယဝ်ႉ။ မီးတိုဝ်ႉတၢင်းလီ ၶၢဝ်းယၢမ်းလီၼၼ်ႉၶႃႈယဝ်ႉ။ ပွင်ႇဝႃႈ ဢေႃးၵႃႇသၼႆၶႃႈဝႃႈ။ ၵႂၢမ်းထႆးႁွင်ႉဝႃႈ ဢူဝ်းၵၢတ်ႇ ၵႂၢမ်းတႆးၵေႃႈ တိုဝ်ႉတၢင်းၼၼ်ႉၶႃႈယဝ်ႉ။ ဢေႃႈၶႃႈ ၵူၼ်းႁဝ်းၼႆႉ ယႃႇပေၵုမ်ႇပႂ်ႉတိုဝ်ႉတၢင်းယူႇၼႆၶႃႈဝႃႈ။ ပေႃးႁဝ်းၶႃႈပႂ်ႉတိုဝ်ႉတၢင်းၼႆ တိုဝ်ႉတၢင်းတေမႃးႁႃႁဝ်းမိူဝ်ႈလႂ်ၵေႃႈ ႁဝ်းဢမ်ႇႁူႉၶႃႈ။ မၢင်ပွၵ်ႈမႃးၵေႃႈ မႃးႁႂ်ႈပူၼ်ႉၵႂႃႇ ႁဝ်းဢမ်ႇတၼ်းႁူႉၵွၼ်ႇၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းယႃႇပေပႂ်ႉတိုဝ်ႉတၢင်း ၵူၺ်းၵႃႈ ႁဝ်းၶႃႈလူဝ်ႇလႆႈႁဵတ်းႁႂ်ႈမၼ်းမီးတိုဝ်ႉတၢင်းၶိုၼ်ႈမႃး ၼႆၶႃႈဝႃႈ။ ၵႂၢမ်းၶႄႇၶဝ်ဝႃႈ 不要等到機會，而要創造機會 ၼႆၶႃႈၼႃႇ။ ၵႂၢမ်းၶႄႇၶဝ်ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ယႃႇပေၵုမ်ႇပႂ်ႉတိုဝ်ႉတၢင်းယူႇ ႁဵတ်းႁႂ်ႈမီးတိုဝ်ႉတၢင်းၶိုၼ်ႈမႃးလႄႈ ၼႆၶႃႈဝႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။